မၼ်းၸဝ်ႈယူႇတီႈထိူၼ်ႇမိၵတဝုၼ်ႇ ႁိမ်းမိူင်းပႃႇရႃႇၼသီႇ။ ဢၼ်ၶႃႈထၢမ်ၸဝ်ႈဝႆႉၼႆႉတႄႉ ၽႂ်ၵေႃႉသွၼ်ၸဝ်ႈႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႆႉဢေႃႈ။ ဢမ်ႇမီးၽႂ်။ ၵဝ်ၸဝ်ႈပႆၼိူဝ်သဵၼ်ႈတၢင်းၼႆႉသေ လႆႈလွင်ႈတူဝ်ထူပ်းမႃး ၵဝ်ၸဝ်ႈႁူႉႁၼ် ဢဝ်လႆႈႁင်းၵူၺ်း ၸင်ႇတေလႆႈဝႃႈ ၵဝ်ၸဝ်ႈဢမ်ႇမီးသြႃႇ။ ၸဝ်ႈၶီႈပႅတ်ႉလူင် ဢမ်ႇမီးသြႃႇလႄႈ ဝႃႈလႆႈတၢင်းႁူႉၼႆႉ ၸဝ်ႈပဵၼ်ၵူၼ်းလိုမ်းၵုင်ႇသြႃႇၼႆႉၸဝ်ႈၼႆႉ။ ၽႂ်ၵေႃႈႁႃတြႃးသၸ်ႉၸႃႇလႆႈ ႁင်းၵူၺ်းတူဝ်ၸဝ်ႈၵဝ်ႇယူႇ။ ဢဝ်ၸႂ်ၸဝ်ႈၵဝ်ႇသေ သွၵ်ႈႁႃဢဝ်ႁင်းၵူၺ်းလႆႈယူႇ။ ပေႃးၸဝ်ႈႁူႉႁၼ်မၼ်း ဢၼ်ပဵၼ်လွင်ႈတႄႉ ၼႂ်းတၢင်းသၢႆၵၢင်ၼၼ်ႉ သူတေဢွၵ်ႇမူၼ်ႉပူၼ်ႉလွတ်ႈ လႄႈတေလွတ်ႈလႅဝ်းၵႂႃႇယူႇယဝ်ႉ။ ၸဝ်ႈဢမ်ႇယုမ်ႇလွင်ႈပပ်ႉၵႃႇထႃႇလႄႈ ၽြႃးၸဝ်ႈႁတ်းတေႃႈ။ ပေႃးထၢၼ်ႈဝႃႈမၼ်းငၢႆႈပိူဝ်ႈၼၼ် ယူဝ်းထၢင်ႇထၢင်ႇ ပေႃးပဵၼ်တၢၼ်ႇၼၼ်ႉ ၽူႈသူင်သိၼ်ၸိူင်ႉႁဝ်းၼႆႉ ၸၢင်ႈလူဝ်ႇၼင်ႈသမႃႇထိ ပေႃးထိုင်တၢႆႁဵတ်းသင်ဢႃႈ။ ႁိူဝ်ႉ မႂ်းၵႂႃႇၵႆၵႆၵဝ်လႃႈ။ ပိူၼ်ႈပွၵ်ႈပႅၵ်ႉဢိတ်းၵူၺ်းလႄႈ မႃးၶိုင်ႁႃႁေႃးတြႃးပၼ်ၵၼ်ၼႆဢႃႈ။ သမႃႇထိၼႆႉ မၼ်းငၢႆႈငၢႆႈဝႆႉႁႃႉၸဝ်ႈဝႃႈ။ ၶွပ်ႈၸႂ်ယဝ်ႉၼႃႈ။ ဢၼ်လၢတ်ႈသဵၼ်ႈတၢင်းပၼ် တႃႇတေၵႂႃႇထူပ်းၸဝ်ႈၵွၼ်းတိင်ႇၺႃႉၶဝ်။